မႂ်ႇသုင်ထိုင်ပီႈၼွင်ႉႁဝ်းၶဝ် တီႈၼႂ်းၶွင်ႇယူႇထုပ်ႉ ငဝ်းလိူၼ်ဢွၼ် တင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇၼႂ်းဝၼ်းထီႉ 12 လိူၼ်ထူၼ်ႈ 1 ပီ 2023 ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇ ၸဝ်ႈၶူးဝႃးဝုၼ်းၸုမ်ႉ ယေႃးမုၼ်ႁွတ်ႈထိုင်ဝဵင်းမိူင်းၽၢင် ၸိုင်ႈထႆးၼႆၼၼ်ႉသေ တေမႃးသိုပ်ႇလူဢၢၼ်ႇၼႄပၼ်ပီႈၼွင်ႉႁဝ်းၶဝ်ၵႂႃႇယူႇၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 11 လိူၼ်ထူၼ်ႈ 1 ပီ 2023 ယၢမ်းဝၢႆးဝၼ်း 2 မူင်းပၢႆ 23 မိၼိတ်ႉ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ ယေႃးမုၼ်ႁွတ်ႈၽႅဝ်ထိုင် တီႈဝဵင်းမိူင်းၽၢင် ၸႄႈတွၼ်ႈၵဵင်းမႂ်ႇ ၸိုင်ႈထႆးသေ မဵတ်ႉတႃႇထမ်းပၼ် တၵႃႇသတ်ႉထႃး ၼႂ်းသၢမ်ၸႄႈဝဵင်း မႄႈဢၢႆး မိူင်းၽၢင် ၶျႆးပရႃႇၵၢၼ်ႇ ၵႂႃႇၼႆယဝ်ႉ။ ပႃႈၼၢင်းၶမ်း ၽူႈၶဝ်ႈႁူမ်ႈ ႁပ်ႉတွၼ်ႈဝႆႈသႃ လၢတ်ႈတီႈၽူႈတွႆႇႁွၵ်ႈဝႃႈ ၸဝ်ႈၶူးဝႃးဝုၼ်းၸုမ်ႉ မႃးႁွတ်ႈၽႅဝ်မိူင်းၽၢင် ယၢမ်းဝၢႆးဝၼ်း 2 မူင်းပၢႆ 23 မိၼိတ်ႉၼႆႉသေ ယင်ႉလိုဝ်ႈမွၵ်ႈ 3 မိၼိတ်ႉၵေႃႈ မၼ်းၸဝ်ႈသိုပ်ႇႁေႃးထမ်းတြႃးၵႂႃႇၵမ်းလဵဝ် ႁိုင် 1 ၸူဝ်ႈမူင်းပၢႆ။ ဝၢႆးယဝ်ႉၼႆႉ ၸဝ်ႈၶူးဝႃး သိုပ်ႇၶၢဝ်းတၢင်းၵႂႃႇၵမ်းလဵဝ်။ လွင်ႈၶၢဝ်းတၢင်းၸဝ်ႈႁဝ်းတႄႉ ဢမ်ႇလႆႈႁူႉၸွမ်းၶႃႈ ဝႃႈတေၵႂႃႇတၢင်းလႂ်။ မၼ်းၸဝ်ႈၵေႃႈ ဢမ်ႇလၢတ်ႈဝႆႉၶႃႈ ဝႃႈတေဢွၵ်ႇၶၢဝ်းတၢင်းၵႂႃႇတၢင်းလႂ် ၸိူဝ်းၼႆႉ ဝႃႈၼႆ။ တႄႇဢဝ်မိူဝ်ႈၼႂ်းဝၼ်းထီႉ 10 လိူၼ်ထူၼ်ႈ 1 ပီ 2023 ယၢမ်းဝၢႆးဝၼ်း ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ တေဢွၵ်ႇၶၢဝ်းတၢင်း တီႈဝဵင်းၵဵင်းသႅၼ် ၸႄႈတွၼ်ႈၵဵင်းႁၢႆးသေ ၵႂႃႇတၢင်းမႄႈသလွင်း။ ထိုင်မႃးမိူဝ်ႈၼႂ်းဝၼ်းထီႉ 11 ယၢမ်းဝၢႆးဝၼ်း သိုပ်ႇၶၢဝ်းတၢင်းဢိူင်ႇတႃႈ တွၼ်ႈမႄႈဢၢႆး မိူင်းၽၢင်ယဝ်ႉၵေႃႈ သိုပ်ႇဢွၵ်ႇၶၢဝ်းတၢင်းထႅင်ႈယဝ်ႉ ၵူၺ်းၵႃႈ သိုပ်ႇၵႂႃႇတၢင်းလႂ်တႄႉ ၽႂ်ပႆႇႁူႉ။ ပၢင်မဵတ်ႉတႃႇထမ်းတြႃး ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ တီႈဝဵင်းမိူင်းၽၢင်ၼၼ်ႉ မီးတၵႃႇသတ်ႉထႃး တီႈၸမ်တီႈၵႆ ၶဝ်ႈႁူမ်ႈဝႆႈသႃ ၼပ်ႉႁူဝ်မိုၼ်ႇလႄႈ မီးလွင်ႈၸႃႇၵလဵင်ႉလူထႅင်ႈတင်းၼမ်။ ဢေႃႈၶႃႈ ၶေႃႈမုၼ်းၶၢဝ်ႇႁူဝ်ၼႆႉၵေႃႈ လႆႈဢိင်မႃးၶိုၼ်းတီႈသိုပ်ႇၶၢဝ်ႇၽူႈတွႆႇႁွၵ်ႈ တႅမ်ႈၼႄဝႆႉၶႃႈဢေႃႈ။ လိုၼ်းသုတ်းၵေႃႈ ၶႃႈယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵူႈၵေႃႉသေ တွၼ်ႈတႃႇပီႈၼွင်ႉႁဝ်းၶဝ် ပေႃးတေဢမ်ႇၵၢတ်ႈၶလိပ်ႉဝီႇတီႇဢူဝ်ႇမႂ်ႇမႂ်ႇ ဢၼ်တေမႃးထႅင်ႈၽၢႆႇတၢင်းၼႃႈၼၼ်ႉၼႆၵေႃႈ ၶႅၼ်းတေႃႈၸွႆႈတဵၵ်းတိတ်းတၢမ်းဝႆႉပၼ် တီႈၼႂ်းၶွင်ႇယူႇထုပ်ႉ ငဝ်းလိူၼ်ဢွၼ်ႇၼႆႉ ယႂ်ႇယႂ်ႇၼမ်ၼမ်သေၵမ်းၶႃႈ။